လူဝ်ႇ မႂ်ႇသုင်ၵၼ်ၶႃႈ တႆးၵေႃႉတင်းသဵင်ႈ မႃးတေႃႇၵၼ် Elden Ring မၢႆ 49 ၶႃႈၼေႃႈ။ မႃးလဵၼ်ႈၵၼ်တေႃႇထႅင်ႈ ၶႃႈတေဢွၼ်ၵႂႃႇပိုတ်ႇတီႈ ဢီႈသင်ၵေႃႈ တီႈလၢတ်ႈသုင် တီႈထႅၼ်ႈယွၵ်ႇယႂ်ႇလဵၵ်းထၢတ်ႈ ၶလိပ်ႉပူၼ်ႉၶႃႈ ဝႃႈၶႃႈတေဢွၼ်ၵႂႃႇ ၵုမ်ႇၵႂႃႇႁႃဢငုၼ်ႇမႃးပၼ်ၼွင်ႉၶႃႈ ယိတ်ႉတႃႉတီႈၼႆႈၵေႃႈ ဢမ်ႇပႆႇတၼ်းလႆႈၵႂႃႇ ၶလိပ်ႉၼႆႉလႄႈ လႆႈၵႂႃႇၼႄႉၼွၼ်းဢႃႈ ၶလိပ်ႉၼႆႉ ပိုတ်ႇၽွၼ်းၵွၼ်ႇ ပိၼ်ႇဝေးလႃးၵွၼ်ႇ မွၵ်ႇၼမ်ၼႃႇ ဢမ်ႇႁၼ်လႅင်း ၶႃႈဝေးလႃးဢဝ်ၵၢင်ဝၼ်း ပိၼ်ႇဢဝ်ယဝ်ႉ ႁၼ်ယဝ်ႉ။ ဢူဝ်ႇၶေႇ ႁၼ်လီမႃး။ မိူဝ်ႈၵႆႈမွၵ်ႇလူင်းမိူင်းမူဝ်းမူဝ်းမူတ်း။ ၶလိပ်ႉၼႆႉၵႂႃႇၼႄႉၼွၼ်းၼႃႇ ၼႆႉၼႃႇ။ ၶိုၼ်ႈၼႃႇ ၶိုၼ်ႈၵႂႃႇတၢင်းဢၼ်ငၢႆႈႁႂ်ႈပိူၼ်ႈတီႈသုတ်းယဝ်ႉၼႃႇ။ ၽႂ်ၵူဝ်ၺႃးပိုၼ်ၵၢင်ႇယိုဝ်းၵေႃႈ လႅၼ်ႈမႃးၼႆႉၵွၼ်ႇၵေႃႈလႆႈ။ ၶီႇမႃႉလႅၼ်ႈမႃးၼႆႉၵွၼ်ႇ ၵေႃႈဝႅၼ်လူင်းတၢင်းလင်ၶဝ်။ ၶီႇမႃႉမႃးၼႆႉ မၼ်းယွမ်းသီႇၵမ်းႁႃႈၵမ်းဢဝ်ယဝ်ႉၼႆႉ ပၢၼ်ၶႃႈတၢႆၼႆႉ ႁွင်ႉတႆးၵေႃႉမႃးၸွႆႈလႆႈ။ ဝႅၼ်လူင်းဝၢင်းလင်ၶဝ်ၼႆႉ တေဢမ်ႇၺႃးယိုဝ်း။ ႁႂ်ႈႁူႉၶဝ်ၸိူဝ်းၼႆႉလႄႈ ယိုဝ်းပႂ်ႉယိုဝ်းႁဝ်းမႃး မိူဝ်ႈ ၶလိပ်ႉမိူဝ်ႈဝႃးၶႃႈ ၺႃးယိုဝ်းၵမ်း ၶလိပ်ႉမိူဝ်ႈဝႃးၼႆႉ ၶလိပ်ႉမၢႆ 48 ၼႆႉ။ ၽႂ်ယိုဝ်းၶႃႈမိူဝ်ႈဝႃး မိူဝ်ႈၵႆႈ လၢတ်ႈမႃးသိုဝ်ႈသိုဝ်ႈ ႁႃသွင်ၵေႃႉပီႈၼွင်ႉ မႃးထူင်ၶိုၼ်းဢဝ်ဝႆႉ။ မီးသဵင်တဝ်ႈသူင်ၶမ်းယူႇၼၼ်ႉၼႃႇ။ တဝ်ႈသူင်ၶမ်းမႃး ၼမ်ႉတဝ်ႈလိူတ်ႈဢႃႈဝႃႈ။ ဢူဝ်ႈ ၼမ်ႉတဝ်ႈမႃးၼႃႇ။ ၵိၼ်ၵွၼ်ႇ။ ပၢပ်ႇ။ ၵႃႈၼၼ်ႉၵေႃႈလႄႈ ပီႈၼၢင်းသၢဝ်လူင်ဢိူၺ်း ယႃႇလိုမ်းမႃးၵဵပ်းတိူၵ်ႈၼႆၶႃႈၼႃႈ။ ႁိပ်ႇသူမ်ပတ်ႉ ၶႃႇထႃႇသိုၵ်းယၵ်ႉ ပဵၼ်မိူၼ်ၶွင်ဢၢႆႈတဝ်ႇၼႂ်းတၵ်ႉသူဝ်းသၢမ် ၸႂ်ႈႁႃႉ၊ ဢၢႆႈတဝ်ႇၼမ်ႉၶႅင်။ ပွတ်းတူဝ်ထီႉသၢမ် ၵဵမ်းမႃး ပွတ်းတူဝ်ထီႉသွင်ဢႃႈ တူဝ်ထီႉသၢမ် မႃးမၢင်ပွတ်းတၢင်းၼႆႉ တေႃႇၵၼ်တင်းဢိတ်းလူး မီးထႅင်ႈ။ ဢဝ် ၵူၼ်းႁၼ်ဢဝ်ဝႃႈ ႁႄႇၵၼ်မႃးပဵၼ်ၽုင်ဢဝ်ယဝ်ႉၼႆ။ မၼ်းႁၼ်လၢင်ႈသမွၼ်ႉၶႃႈ။ ၵုမ်ႇႁၢင်ႈဝႆႉလူး တၼ်းလႆႈမၼ်းၽၼ်းၶၢႆၵမ်းၼႃႇ ၵုမ်ႇႁၢင်ႈလၢမ်းဝႆႉ။ လိူဝ်ဢၢႆႈႁူဝ်ၾႆးယူႇတီႈၵၢင်ၼႆႉ ဢၢႆႈမႃႉၵေႃႈဝႃႈ ဢဝ် ႁၼ်ဢဝ်လႃႈ။ ၼပ်ႉလွႆႉ ဢဝ်ၵူၼ်းၶိင် ယဝ်ႉၵေႃႈ ဢၼ်ၼၼ်ႉၵေႃႈ ဝႃႈဢဝ်လႆႈၵူၼ်းၶိင် ဢဝ်ၵေႃႈ ဢမ်ႇၵႃႈႁိုင်ၼႃႇ။ ထႅင်ႈတဝ်ႈသွင်ၶမ်း ၼမ်ႉတဝ်ႈလိူတ်ႈ ၶႂ်ႈယဝ်ႉ လိူတ်ႈၶႃႈ တိုၵ်ႉလိူတ်ႈၼမ်။ ၶေး မူတ်းယဝ်ႉ။ ဢၼ်တႄႉၵေႃႈ ၶဝ်တွင်းၼႆဢႃႈ။ ဢၼ်ၶႃႈဢွၼ်မႃးဝႅၼ်လူင်းတီႈၼႆႈ တၢႆဢမ်ႇယွမ်းသၢမ်သီႇၵမ်းၼႃႇ။ ဢၼ်ၶႃႈဝႅၼ်ယူႇၽၢႆႇပုၼ်ႉ ဝႅၼ်မႃးၽၢႆႇၼႆႉ ဢမ်ႇလႆႈၵမ်းၼႃႇ တူၵ်းၵႂႃႇတၢႆတိၵ်းတိၵ်း။ ဢူဝ်ႇၶေႇ ၵႂႃႇပိုတ်ႇလိပ်ႉၶိုၼ်ႈတီႈလၢပ်ႈသုင်ႁဝ်းတႃႉၼၼ်ႉၼႃႇ။ တၢင်းၼႆႉပဵၼ်တၢင်းဢၼ်ၶႃႈဢွၼ်ၵႂႃႇၶလိပ်ႉပူၼ်ႉလႄႈ ၶလိပ်ႉမၢႆ 48 ၼႃႇ။ တၢင်းတီႈၼႆႈၵေႃႈ ၶႃႈဢွၼ်မႃးၵႆႉၶႃႈ မႂ်ႇလႄႈ ယုၵ်ႉဢၼ်ၼၼ်ႉၶိုၼ်ႈၼႃႇ။ ၶႃႈဢွၼ်မႃးပိုတ်ႇၽွၼ်းတီႈၼႆႈဝႆႉဢႃႈ။ ဢူၺ်း မီးတီႈလၢတ်ႈတေႃႇၽႂ်ဝႃႈ မီးလိၼ်ၼႃႇ။ Spoken echoes of Queen Marika linger here as well. Shall I share them with you? In Marika's own words, the Erdtree governs all. The choice is thine. Become one with the Order, or divest thyself of it, to wallow at the fringes, a powerless upstart. ဢူဝ်ႇၶေႇ လၢတ်ႈတေႃႇ မီးၼိူဝ်ႉလွင်ႈပၼ်ၵဵမ်း ႁႂ်ႈထွမ်ႇႁႂ်ႈဢၢၼ်ႇဢိတ်းဢိတ်း ၼၼ်ႉလႄႈ တၢင်းၶိုၼ်ႈၵေႃႈ တီႈငၢႆႈတီႈသုတ်းယဝ်ႉၼၼ်ႉၼႃႇ။ မႃးယုၵ်ႉၼႆၵေႃႈ ၶိုၼ်ႈၵႂႃႇလႆႈၵႂႃႇ ၽၢၼ်ႇပွတ်းဢၢႆႈတူဝ် ႁႂ်ႈယုၵ်ႉၼႆၵေႃႈ ၶိုၼ်ႈၵႂႃႇၵမ်းလဵဝ်ၼႃႇ။ တေလႆႈၸႂ်ႉလဵၼ်ႇသီႇလႃႇသွင်ဢၼ် ၵႂႃႇတူၺ်းၵၼ်။ ၼႆႉ လဵၼ်ႇသီႇလႃႇ လဵၵ်းထတ်ႉ ၽၢႆႇၶႂႃ လႄႈၵေႃႈ ၽၢႆႇသၢႆႉ။ ဢၼ်ၼႆႉပဵၼ်လဵၼ်ႇလပ်ႉဢၼ်ၼႆႉ လႆႈၽၢၵ်ႇလဵဝ်ၵေႃႈ ယင်းလိူဝ်ထႅင်ႈၽၢၵ်ႇ မၼ်းလႆႈၵႂႃႇႁႃမႃး။ လဵၼ်ႇသွင်လဵၼ်ႇၼႆႉ ပေႃးတႆးၵေႃႉၶဝ် လႆႈတူၺ်းၶလိပ်ႉၶႃႈ တူၺ်းၸွတ်ႇ တူၺ်းၵူႈၶလိပ်ႉ ပေႃးတႆးၵေႃႉၶဝ်ႁူႉ ၵႂႃႇႁႃတီႈလႂ်ၼႃႇ ၶႃႈလႆႈလၢတ်ႈၼႄၼႃႇ။ ဢၼ်လႃႇၽၢၵ်ႇမႃးႁႃတီႈၼႆႈ မႃးဢဝ်တီႈပွမ်ၼႃႇ ပွမ်ၾႃႇလွတ်ႉ ထႅင်ႈၽၢၵ်ႇၵေႃႈ မႃးဢဝ်တီႈပွမ်ၼႆႉ ပွမ်ႁႆး သွင်ၽၢၵ်ႇ။ ဢူဝ်ႇၶေႇ လၢတ်ႈၵၼ်ၼႆၵေႃႈ ပေႃးယူႇ။ ပႆတူၺ်း ၶတ်းသိၼ်ၵူၼ်းယၵ်ႉမၢၵ်ႇႁိၼ်ၵႃႈၵေႃႈ။ ၶူတ်ႉထႄႉ။ ၶိုၼ်ႈၵႂႃႇပႅပ်ႇငၢႆႈငၢႆႈၵေႃႈ ၵႂႃႇၵဵပ်းလဵၼ်ႇသီႇလႃႇမႃးၵေႃႈ မႃးပၼ်မၢၵ်ႇႁိၼ်ယၵ်ႉတူၺ်းၵေႃႈ ၶိုၼ်ႈၵႂႃႇငၢႆႈငၢႆႈ။ ဢမ်ႇလႆႈမၢင်ပွတ်းလႄႈတူဝ် ပေႃးၵႂႃႇတၢင်းလၢဝ်ဢၼ်ၶႃႈ ဢွၼ်ၵႂႃႇသၢမ်တီႈဝႃႈၼၼ်ႉလႄႈ မၢင်ပွတ်းၼမ်ၶႃႈၼေႃႈ။ ပိုင်ႈ ၶိုၼ်ႈမႃးတီႈလၢပ်ႈသုင်ၼဵၵ်းထတ်းဢဝ်ဢႃႈ။ ဢူဝ်ႇၶေႇ လုၺ်း မႃးၺႃးၼွင်ႉဢၼ်ၼၼ်ႉတီႈၼႆႈလႃႇဝႃႈ။ ၼွင်ႉဢၼ်ဢဝ်သၢႆၶွင်ႇ ဢၼ်ဢၢႆႈဢထၽၢၼ်းတူင်ႇၵုင်ႇ ဢဝ်သၢႆၶွင်ႇမႃး ၽၢႆႇၵေႃႈ ႁဝ်းလႆႈဢဝ်မႃးပၼ်ၶိုၼ်းၼၼ်ႉ ဝၢင်းပွၵ်ႈ ၶႃႈမႃး တေမႃးၸုၵ်းယူႇတီႈၼႆႈၼႃႇ။ ပေႃးႁဝ်းမႃးလၢတ်ႈတေႃႇ တေဢွၼ်ႁဝ်းၵႂႃႇၶိုၼ်းလႆႈႁႃ ၽူႈၽႃၽိူင်းဢႃႈ တေဢွၼ်မႃးတီႈၼႆႈဢႃႈ။ ဢၼ်ၼၼ်ႉမၼ်းၵႂႃႇယူႇထႅင်ႈတီႈၼႆႈ မၼ်းမီးတီႈၼႆႈ။ တႆးၵေႃႉၶဝ်မႃးႁၼ်ၼႆၵေႃႈ မႃးလၢတ်ႈတေႃႇၼႆ တေဢွၼ်ၵႂႃႇထႅင်ႈမႅပ်ႇၽႆး မၢင် ဢၢႆႈယၵ်ႉသွင်တူဝ်ၼေႃႈ။ မီးတင်းတူဝ်ၼႆႉ။ ဢူဝ်းႁူဝ်း တူဝ်ၼႆႉ လိူတ်ႈၼမ်ယဝ်ႉလႃႇဝႃႈ။ ဢူဝ်ႇၶေႇ လဵပ်ႈလွႆး။ မႃးၶႅပ်ႇ ၵႂႃႇပိၼ်ႇၵႂႃႇ ဢွမ်ႈတူၺ်းတၢင်းၼႆႉ ယိၼ်းၵေႃႈလႆႈ။ ဢူၺ်း မူ ပေႉလႃႈ ပေႉတိတ်းပၵ်းဢႃႈ။ Oh my god မၼ်း ႁႃယၢင်ႇဝႃႈ ပၵ်းၶၢမ်ႇၶၢမ်ႇ ပၵ်းဢွၼ်ႇ ပၵ်းဢီးလႄႈ မၼ်းၸႂ်ႈပၵ်းယၢင်ႇ ပေႃးဢမ်ႇလဵၼ်ႈၵဵမ်းလႂ်ၵေႃႈ မၼ်းၸႂ်ႈၵေႃႈ မႆႈလူး မႃးတၢင်းၼိူဝ်ၼႆႉ။ မႃးယူႇတၢင်းၼိူဝ်ၼႆႉၶႃႈၼႆႉ။ ဢူဝ်ႇၶေႇ လုၺ်း။ တဝ်ၸွမ်းၶွပ်ႇၸွမ်းၶႅပ်ႇၼႆႉၵွၼ်ႇ ၵႆႉၶဝ်ႈၵႂႃႇၼၶွၼ်လူင်လဵၼ်ႈတဵဝ်းၶႃႈၼႃႇ။ ၽႂ်ၸႂ်မႆႈၸႂ်လွၼ်ႉပႆ ၶႂ်ႈၶဝ်ႈၵႂႃႇၵေႃႈ ၶဝ်ႈၵႂႃႇတၢင်းႁႃႈၶဝ်လႆႈၼႃႇ။ ၶီႇမႃႉဝႆႉလမ်းတၢင်းၼၼ်ႉလႄႈ ၶဝ်ႈၼၶွၼ်းၵမ်းလဵဝ်ၼႃႇ။ ၵႂႃႇပွင်ႇၼႃႈၽၵ်းတူ ဢၼ်ၶႃႈယၢမ်ႈဢွၵ်ႇမႃးပတ်ႉ ဢၢႆႈၵူၼ်းပၢႆႈဝႃႈၼၼ်ႉ လီလီဢႃႉ။ တၢင်းၼိူဝ်ၼႆႉမီးၽွၼ်း။ ၽႂ်ၶႂ်ႈၼင်ႈၵေႃႈၼင်ႈ ပေႃးၼင်ႈၵေႃႈၼႃႇ ႁူႉဝႆႉလီလီဝႃႈ ဢၢႆႈမၢၵ်ႇႁိၼ်သွင်တူဝ်လႆႈၵိူတ်ႇၶိုၼ်ႈ။ ႁွင်ႉယၢင်ႇ ၵူဝ်းလဵမ်းၼႆႉ ၵူဝ်းလဵမ်းမၢၵ်ႇႁိၼ်။ မႃး မႃးၵေႃႈ ပႂ်ႉဢဝ်ၼႃႇ။ မႃးၵဵပ်းၶိူင်ႈလၢင်းတၢင်းၼႆႉၵွၼ်ႇ။ တိုၵ်ႉႁွင်ႉ တိုၵ်ႉႁွင်ႉ ဢိူဝ်ႈ။ ပိူၼ်ႈပေႃးလၢတ်ႈၵႂၢမ်းၼမ်လေႃႇ ႁၼ်ၼႃႈၵၼ်ၵေႃႈ ပၢတ်ႇဢၢႆႈၵမ်းလဵဝ် ၼႂ်းႁွင်ႈ တိုၵ်ႉၶူႇ တိုၵ်ႉႁၢဝ်ႈ။ ၶဝ်ႁွင်ႉတႆးၵေႃႉၶဝ်ၼႃႇ၊ ၶဝ်ႁွင်ႉတႆးၵေႃႉ ႁႂ်ႈတႆးၵေႃႉၶဝ်ႁူႉတူဝ်ၵေႃႈ ႁႂ်ႈၶဝ်မႃး ႁႂ်ႈပိူၼ်ႈမႃးလုမ်းႁဝ်း။ မၼ်းမီးတဝ်ႈသွင်ၶမ်းယူႇၼၼ်ႉဢၼ်။ ဢဝ် Oh my god แต้งใหญ่เลยนะแก တူဝ်ၼၼ်ႉမၼ်းႁၢႆတူဝ်ပႅတ်ႈႁဝ်းလူး ဢဝ်ပိုၼ်ၵၢင်ႇယိုဝ်းၼၼ်ႉ ဢဝ်ၵႃႇထႃႇၼမ်ႉၶႅင်ၼႆႉ ႁၢင်ႈသႂ်ႇၵေႃႈလႆႈ။ မၼ်းႁၢႆၵႂႃႇပႅတ်ႈယဝ်ႉဢႃႈ။ ၵမ်းၼၼ်ႉ ၼင်ႇတီႈၽွၼ်းတီႈတႂ်ႈႁေ ၶိုၼ်းမႃးဢဝ်မႂ်ႇၵေႃႈလႆႈ။ ၼၼ်ႉၼႃႇ မႃးၶဝ်ႈထမ်ႈဢဝ်ၶိူင်ႈလၢင်းၵွၼ်ႇ။ တႄႉမီးပွတ်း မီးပွတ်းယၢင်ႇၵေႃႈ ဢမ်ႇႁူႉ လိုမ်းဢဝ်ဝႃႈၼႃႇ။ ဢူဝ်ႇၶေႇ တႄႉၵေႃႈ သူႈသူႈ ႁဵပ်ႇရွႆႉ။ ဢူဝ်ႈ ၶႃႈႁၢင်ႈၼမ်ႉၶႅင်ဝႆႉ ပၼ်ၼႆၵေႃႈ ပၼ်မၢင်ၵေႃႉဢိင်ပေႉ။ ၶိူင်ႈလၢင်းဢီႈသင်ဝႃႈ၊ ၶိူင်ႈလၢင်း ดาบสงคราม ၶိူင်ႈလၢင်း ดาบสงคราม ၼႆႉ တႄႉၵေႃႈ ႁဝ်းလဵၼ်ႈၸွမ်းၵၼ် မၼ်းယၢမ်ႈလၢတ်ႈဝႃႈ ၼွင်ႉႁႂ်ႈယိုတ်းၸႃႉ ပေႃးဢမ်ႇၺႃး တဵၼ်းမိူဝ်ႈၵႆႈ ၶႃႈဝႃႈၼၼ်။ ၸႂ်ၼွင်ႉႁႂ်ႈယိုတ်းၸႃႉ။ ၼွင်ႉယင်းၵေႃႈ ဢၼ်ၼၼ်ႉ သၢႆၶွင်ႇႁၢႆ ဢၼ်ၶႃႈဝႃႈမိူဝ်ႈၼႆႉ တေမႃးယူႇၼႆႈဝႃႈၼႃႇ ဝႃႈမၼ်းၺႃးတီႈမိူဝ်ႈ ဝၢင်းတေမႃးယူႇတီႈၼႆႈဝႃႈ။ ယူႇတႄႉဝႃႈၼႃႇ ယႃႇလႃႉ ၼွင်ႉယႃႇလႃႉ ယႃႇလႃႉၼႆႉတေႃႈ ၼႆလူး ၸုၵ်းၼႆလူး မႃးလၢတ်ႈတေႃႇၼႆၵေႃႈလႄႈ မၼ်းမီးပုၼ်ႉ ၵမ်းၵႆႉလၢတ်ႈတေႃႇ ၵမ်းၶၢင်ႈၵႆႉဢွၼ်ၵႂႃႇ ၵႂႃႇဢဝ်ၸဝ်ႈသွင်ၶမ်းၵွၼ်ႇ။ မီးတၢင်းၶိုၼ်ႈၼႃႇဝႃႈ။ ဢူၺ်း ႁမ်ႉၼွႆႉဢိူၺ်း ၶၢၼ်ႉၶိုၼ်ႈ ၶၢၼ်ႉၵႂႃႇလူင်းၼၼ်ႉ ၶိုၼ်ႈမႃး သုမ်းၶၢဝ်းယၢမ်း။ ဢမ်ႇၶႂ်ႈလဵၼ်ႈၸွမ်းသူ ၵႂႃႇလဵၼ်ႈၵွႆးသူလႃႈ။ မႃးႁႃႁူင်း မႃးႁႃႁူင်းႁႃႁွင်ႈ တီႈၼႆႈမႃးၺႃး NPC သွင်တူဝ် ၵမ်းၶႃႈ တူၺ်းတၢင်းၶိုၼ်ႈ ဢူဝ်ႈႁူဝ်ႈ မီးတၢင်းၶိုၼ်ႈတႄႉဝႃႈ။ ဢူဝ်ႈ ဝႃႈမီးတၢင်းၶိုၼ်ႈၵေႃႈ ၵေႃႈလူဝ်ႇၵႂႃႇဝၢပ်ႇမႃးဝႆႉဝႃႈ။ ဢူၺ်း လႅၼ်ႈၵႂႃႇမႂ်ႇ။ မၼ်းပဵၼ်တဝ်ႈသွင်ၶမ်းယၢင်ႇႁူႉၼၼ်ႉၼႃႇ။ ၵႂႃႇလဵပ်ႈၸမ်ၶဝ်ၼၼ်ႉၵေႃႈ လႆႈၶၼ်မၢင်မႂ်ႇ။ ၵေႃႈၼၼ်ႉလႄႈ ပုပ်ႉၽႃ တဝ်ႈသွင်ၶမ်းပုပ်ႉၽႃ ပဵၼ်သၢႆလူဝ်ႇ။ ဢူဝ်ႇၶေႇ လူင်းမႃးလႄႈ ၵႂႃႇလၢတ်ႈတေႃႇၼွင်ႉႁႃႇယီႇတႃႉၵမ်း။ တေႃႇႁႃႇယီႇတႃႉ ႁႃႇယီႇတႃႉတိၵ်း ၼွင်ႉယႃႇလႃႇ ယႃႇလႃႇ ၸႂ်ႈဢႃႈဝႃႈ လိုမ်းၸိုဝ်ႈဢႃႈ။ တူၺ်းၼႂ်းမႅပ်ႉၼႆႉၵေႃႈ ႁၼ်ယူႇဝႃႈ ႁၼ်ပႆႇလႆႈဢႃႈ ၵဵပ်းမႅပ်ႉမႃး။ I've been waiting for you. I knew you had the stuff of champions. I hereby invite you to the Volcano Manor. Take my hand and have audience with my mistress. Give me your hand. I will pray that you follow the same path as Lady Tanith. ၸပ်းမိုဝ်းသၢဝ်။ သၢဝ်လႄႈသၢဝ် ၺွပ်းမိုဝ်းၵၼ် မႃးၵိူတ်ႇၼႂ်းၽူႈပၢပ်ႇၽိူင်းၼႆ ႁၼ်ၶႃႈဝႃႈ ဝႃႈၸႂ်ႉၶႃႈမႃးႁႃၼၢႆးဝႃႈ ဢၼ်ၼၼ်ႉၼၢႆး မီးဢၢႆႈလွမ်ပႂ်ႉဝႆႉၼၼ်ႉၼႃႇ။ ဢၢႆႈလွမ်ပဵၼ်တပ်ႉပဵင်းယူႇၼႃႇ ပဵၼ်တပ်ႉပဵင်းမိုဝ်းသၢႆႉယူႇ ယူႇၽၢႆႇသၢႆႉ။ မႃးလၢတ်ႈတေႃႇၼႆႉၼႆႉ။ Brave Tarnished. Welcome to the Volcano Manor. I am Tanith, the proprietress of this house. Rhea spoke well of you, a warrior of promise, I believe she said. Perhaps you are prepared to make a commitment. Will you join us here at the Volcano Manor and resist the tide? Why accept the burden of their grace, or be fooled by the dogmatic ramblings of the Fingers? Rise with us against the Erdtree. Interesting. Your decision is most welcome. Now you belong to the Volcano Manor family. The drawing room lies down the hall. Make yourself comfortable, but be sure to earn your keep. ၵႂႃႇသေႃးႁွင်ႈလပ်ႉလွင်း။ The drawing room is through the hall. Use the key I handed you and make yourself comfortable. ဢူဝ်ႇၶေႇ ဢူဝ်ႇၶေႇ ပၼ်ႁွင်ႈ ပၼ်ႁွင်ႈလိုဝ်ႈႁိူဝ်ႉႁဝ်း ႁွင်ႈၽၵ်ႉၽွၼ်ႇႁဝ်း။ ၵမ်းလဵဝ်ၵႂႃႇၺႃး ဢီႈပီႈယၢင်ႇၼၼ်ႉ ၶၢႆၸဝ်ႈသူင်ၶမ်းႁဝ်းၼႃႇ။ That horrendous serpent, Praetor Rykard. ဝႃႈႁႂ်ႈၵႂႃႇၶႃႈလၢႆးၶၢတ်ႇဝႃႈ ငူးယၵ်ႉလၢႆးၶၢတ်ႇဝႃႈ။ Your tarnished, here to put the demigods to the sword. Then please, kill the great serpent, the one that devoured Praetor Rykard. I left the serpent-slaying spear in the Lord's chamber. Worthy tarnished, brandish the spear and run him through. The great serpent, that unspeakable monstrosity. ႁႂ်ႈၵႂႃႇၶႃႈလၢႆးၶၢတ်ႇဝႃႈ ဝၢင်းႁွၵ်ႇဝႆႉၼႂ်းႁွင်ႈပွတ်းဢဝ် ဝၢင်းဝႃႈ ပၢပ်ႇ မႃးၺႃး ပီႈဢၼ်ၶၢႆတဝ်ႈသွင်ၶမ်းႁဝ်း ဢၼ်ၶၢႆ ဢမ်ႇၸႂ်ႈ ဢၼ်ပၼ်ႁဝ်းႁဵၼ်းတဝ်ႈသွင်ၶမ်း ႁႄႈလူး။ မၼ်းသႂ်ႇမၢၵ်ႇႁူဝ်ဝႆႉၼႃႇ။ ဝၼ်းၼၼ်ႉ မၼ်းသႂ်ႇမၢၵ်ႇႁူဝ်ဝႆႉ ဢၼ်ယူႇတီႈထဵင်ဢႃႈ။ ဢမ်ႇၶၼ်လႄႈၵေႃႈ ဢၼ်ယူႇတီႈထဵင်တီႈ ထဵင်တီႈၼႆႈၼႃႇ။ ထွမ်ႇႁဵၼ်းႁူႉသူႈသိုၵ်း ဢၼ်ယူႇတီႈထဵင်ၼႆႈၼၼ်ႉ မၼ်းဝၢပ်ႇမႃးယူႇၼႆႉ။ ဝၼ်းၼၼ်ႉ မၼ်းသႂ်ႇမၢၵ်ႇႁူဝ် ၵမ်းၼႆႉ သႂ်ႇမၢၵ်ႇႁူဝ်။ You, what in heaven's name are you doing here? The Volcano Manor is a pit of recusants who spit at grace and hunt our own kind. I hope you understand the weight of my words. Well, as long as you understand what you're saying. I thought you were tarnished, bred by virtue. Perhaps playing that part led you to your doubts, I wonder. But know that the path you walk is blasphemy and leads only to a miserable death. Before you consider hunting any of your own kind, think on that. This blasphemous path leads only to a pitiful death. Before you ဢၢဝ်ႈ လႅတ်ႇလွတ်ႈ။ Oh, it's you, is it? Well, nice to see you again. So you've been invited as well, I see. Then we're comrades in arms henceforth. You watch my back, and I'll watch yours. Yes? I can tell. You're wondering about Lanya. Well, you see, after much internal debate, I've come to realize revenge is not the answer. According to Lady Tanith, I've got the stuff of champions. And champions, ironic as it is, are oft forced to walk a tainted path. It hit me like a bolt from the blue that my former thoughts were simple naivety. Of course, my heart weeps for Lanya. That unfortunate incident was a cruel twist of fate indeed. But succumbing to the pain and sadness caused won't make me a champion, will it? Lanya knows this, I'm certain. Fate has laid hard roads for us both, but such is true of any road trod by champions. လႃႇၼီႇယႃႇ ဝႃႈၵႃႈၼွင်ႉ Hello again, brave Tarnished. As a scout, I am pleased to see you again here at the Volcano Manor under Lady Tanith's guidance. May you tread the path of valor. လႃႇယႃႇ ၼွင်ႉလႃႇယႃႇ ၽူႈသိုပ်ႇႁႃ ၽူႈသိုပ်ႇႁႃၶွင် ႁႂ်ႈၵူၼ်းမႃးၶဝ်ႈႁူမ်ႈလတ်ႉထိၶႃႈ ၽူႈမူဝ်းမွင် လႃႇယႃႇ လႃႇယႃႇ ယူႇလႃႉ တေၵႂႃႇၺႃးယူႇလႃႉၼႆႉၼႃႇ မၼ်းၼမ်ၸႂ် ပႆႇၸႂ်ၼႃႇ ပႆႇၸႂ်မၢႆၼႃႇ ၶိုၼ်ႈမႃးၼိူဝ်ၼႆႉ တေမီးၵူၼ်းမႃးပုၵ်ႇၶႃႈႁဝ်း ၵွင်ႈႁဝ်း ပေႃးႁဝ်းၶၢင်ၼႆ ႁဝ်းတေလႆႈ ဢီႈမၢၵ်ႇလေႃႉထူဝ်းၶႃၶွင်ဢၢႆႇရွၼ်ႇမေးတဵၼ်းၼႃႇ မိုဝ်းၵၼ်လႄႈ ၵမ်းၼႆႉ ပုၵ်ႇမႃးတၢင်းၼၼ်ႉၶႃႈ တၢင်းၼႃႈ။ ၼႆႉလူး။ ဢူဝ်ႈ ယင်းလိူဝ်။ ၵေႃႈႁႅင်းၵၼ် မီးမႃးၵေႃႈ ဢမ်ႇလႆႈႁႅင်း ဢၢႆႈၼွင်ႉပီႈၼွင်ႉႁၵ်ႉ ဢၢႆႈလူး ၵူင်းလေႃႉၵီႇသႃႇ ပဵၼ်သၢႆတီႈ သၢႆလၵ်းယႂ်ႇ ယၢင်ႇႁဝ်းၼႆႉ ဢဝ်ၵႂႃႇၼင်ႇ ပဵၼ်သၢႆလိူတ်ႈဢွၵ်ႇၵူၺ်း သႂ်ႇလေႃႉလိူတ်ႈဢွၵ်ႇဢိတ်းၼႃႇ။ ဢၼ်ဢၢႆႇတီႇ ဢၼ်ပဵၼ်ယူႇထုပ်ႉ ၶႃႈထႅင်ႈၶျွင်ႈ ၶႃႈလဵၼ်ႈသၢႆမၢၵ်ႇလေႃႉထူဝ်းၼႆႉ ဢူဝ်ႈႁူဝ်ႈ လဵၼ်ႈယၢပ်ႇလိူဝ် ဢၼ်ၼႆႉၶႃႈၸႂ်ႉလႆႈလူးၼႃႇ။ ပၼ်ႇ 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 ပေႃးၶႅၼ်ႇၼင်ႇၵႃႈႁိုဝ်ၼေႃႈၶႃႈဝႃႈ ၶႅၼ်ႇတၢၼ်ႇလၢပ်ႈယႂ်ႇလႆႈၵွၼ်ႇၼႃႇ။ ဢဝ် လၢပ်ႈယႂ်ႇၶႃႈႁၢႆ။ Oh my god. မၼ်းၽၼ်းထိူင်း ယုၵ်ႉထိူင်းၼႃႇ မိူၼ်လၢပ်ႈယႂ်ႇၼႆႉ လီလီဢႃႈ။ ဢဝ်ၵေႃႈ သႂ်ႇတဝ်ႈသူင်ႇၶႃႈ မႅင်ၵေႃႈဢမ်ႇလႆႈ ပိၼ်ႇၵေႃႈဢမ်ႇလႆႈ။ ဢၼ်လၢပ်ႈယႂ်ႇၼႆႉ တင်းၶႅၼ်းပိၼ်ႇတဝ်ႈသူင်ႇၶႃႈ ဢမ်ႇလႆႈ ပေႃးႁဝ်းဢမ်ႇၶႂ်ႈ ပေႃးႁဝ်းဢမ်ႇၵဵဝ်ႇၵေႃႈ ႁဝ်းပိၼ်ႇပႅတ်ႈလႄႈ ႁႂ်ႈတင်ႈ တေမီးတၢင်းလပ်ႉၵႂႃႇထႅင်ႈတၢင်းၼႃႇ ၵႂႃႇတၢင်းလင် တၢင်းၼႆႉယူႇ။ ပၢပ်ႇ ၸႂ်ႈလႃႈ ပိုတ်ႇမူတ်း။ ႁႃတၢင်းလပ်ႉ ဢဝ်မႃးပွင်ႇႁွင်ႈၶဝ်သၢမ်ၵေႃႉ။ ၼႆႉၵေႃႈၸႂ်ႈ ဢႃႇလႆဝႃႈ ၵၢင်တၢင်းမူတ်းဢႃႈ။ ႁွင်ႈၼႆႉဢႃႈၼေႃႈ။ တဝ်ႈၼမ်ႉႁွမ် သႂ်ႇတဝ်ႈၼမ်ႉႁွမ်ထႅင်ႈဢႃႈ။ ပိုတ်ႇဢမ်ႇလႆႈ။ ဢူဝ်ႇၶေႇ တၢင်းလပ်ႉၵၢင်လႂ် ႁူမ်ႈႁူဝ် ဢွၵ်ႇၵၢင်ၼႆႉၵွၼ်ႇ။ မႃးၺႃးတႆးၵေႃႉၵဝ်ႇတီႈၼႆႈ။ ပိုတ်ႇတီႈၼႆႈ ဢမ်ႇလႆႈထႅင်ႈ။ ဢၢႆႇၽႅတ်ႉ။ Well, you joined the manor, eh? I don't believe it. Didn't think you had it in you. And here I thought Raya was barking up the wrong tree. All good, though. We're on the same side now. We'll do good work together. Oh, and of သိုဝ်ႉၶွင်လႆႈလူး။ course, we can do business if you like. Patch's Emporium and the မီးၶွင်ယၢင်ႇၶၢႆၽွင်ႈဢႃႈ။ ႁူၺ် မီးတႄႉၶွင်ၵဝ်ႇၶွင်ၵျူဝ်ႇ ဢၼ်ၸမ်ပဵၼ်ၵေႃႈ ၶႃႈသိုဝ်ႉမူတ်းဢႃႈ။ Are you surprised that I belong to the Volcano Manor? I always hated the gibberish about lost grace and the laughable two fingers. I thought I could lend a hand in unmasking the charade. Not to mention, Tanith has always made me curious. I guess her master must really be something, 'cause she's pretty damn smug about it. Even after announcing her blasphemous ambitions, she still stands proud. I've never seen a woman quite like her. Cheers to that. သူၼ်ၸႂ်သၼ်ၼိတ်ႉ ဝၢင်းဝႃႈ ၼႆႉ သူၼ်ၸႂ်ႁႃႉ ႁူႉလႃႈ။ တူၺ်းတပႄးယူႇၽၢႆႇၶႂႃၼၼ်ႉလႃႈ ဢၢႆႈလွမ်ၼၼ်ႉ ၶႅၼ်ႇလိူဝ်ၼၼ်ႉ။ တပႄးၽၢႆႇသၢႆႉၼႃႇ။ ၵမ်းၼႆႉ မီးတူဝ်ယၢင်ႇၵျွၵ်ႉၼၼ်ႉလူး တူၵ်းလူင်းမႃးမၢင်ႇႁဝ်းၵမ်း ပိုတ်ႇၵွၼ်ႇလႆႈပဵပ်ႇ။ ဢၼ်ၼႆႉၵေႃႈ မၢင်ႁဝ်းဢႃႈ မၢင်ၵွၼ်ႇ မၢင်ၵွၼ်ႇ တိင်ႇလႄႈ မၢင်ႁဝ်း။ ၶႃႈ ပေႃးၶဝ်ႈမႃးပဵၼ်သမႃႇၸိၵ်ႈၶွင်ၽူႈပႃႇၽိူဝ်ႇ တိုၵ်ႉမႆႈ တိုၵ်ႉမၢင်ၶႃႈဝႃႈ။ หุบเขาเพลิงที่นี่ไม่ร้อนเลยสักนิด ลองลงไปลึกกว่านี้ดีไหมนะ ပီႈ ႁၢႆယၵ်ႉ ပီႈႁၢႆဢႃႈ ဢလဵၵ်ႉသၢၼ်းတိူဝ်ႇ ႁၢႆမၢတ်ႇလဵၵ်ႉဢႃႈ။ ဢၼ်ၶႃႈဝႃႈ တေမႃးၸႄႈလွႆၼမ်ႉလႃးဝႃး ဢၼ်ဝႃႈၼႆႉ မၼ်းတေၵႂႃႇၸႄႈတႄႉၼႃႇ။ သဵင်ႁွင်ႉမေႃႇဢၢၵ်ႈဢၢၵ်ႈ။ ယိုဝ်းမႃးၼမ်လိူဝ် မၼ်းပၼ်ႇလိူဝ်ၼႃႇ မၼ်းယၢႆႉတူဝ် မၼ်းယၢႆႉလုၵ်ႉ။ ဢေႃႈ ၼၼ်ႉပဵၼ်တၢင်းဝႅၼ်မႃးၼၼ်ႉၼႃႇ ၶိုၼ်ႈၵႂႃႇဢမ်ႇလႆႈ လုၵ်ႉၽၢႆႇပုၼ်ႉဝႅၼ်မႃးၵူၺ်း။ ၼိူဝ်ၼုၼ်ႉ တေႁၼ်ဢၢႆလူမ်းၵၼ်ႈဢွၵ်ႇ ဢုၺ်းဢုၺ်း ပုၼ်ႉၼၼ်ႉ။ ဢူၺ်း ဢဝ်ယဝ်ႉၼႆၵေႃႈ လႆႈဝႅၼ်ၶိုၼ်ႈလူမ်း ၶီႇမႃႉဝႅၼ်ၶိုၼ်ႈလူမ်းမႃး တူၵ်းၵႂႃႇၼၼ်ႉ တီႈတၢင်းၼိူဝ် မီးၵႂၢႆးႁိၼ် မၢၵ်ႇႁိၼ်လၢဝ်တူၵ်းလူင်း ၶႅၼ်ႇလိူဝ်။ ၶႃႈယၢမ်ႈၶိုၼ်ႈမႃး ၶႃႈယၢမ်ႈမႃးမၢင်ဢဝ် ဢဝ်ယၢင်ႇမၢင်ၵေႃႈ ဢမ်ႇၶႂ်ႈၶဝ်ႈၼႃႇ ၶဝ်ႈၼႃႇ။ ပႃႇၽၢႆႇၼႆႉ ဢမ်ႇလႆႈ လူဝ်ႇၵႂႃႇထႅင်ႈ လူဝ်ႇလုၵ်ႉထႅင်ႈတၢင်းမႃး။ ပေႃးၽႂ်ဢမ်ႇလႆႈႁဵတ်း ၽႃႇရၵိတ်ႉၶွင်ၼွင်ႉယႃႇလႃႇၵေႃႈ ယႃႇလႃႇ ယႃႇလႃႇ ယႃႇလႃႇၶွင် ၸင်ႇဝတ်ႇၼႂ်းမိူင်းထႆးၼႃႇ။ ၼွင်ႉယႃႇလႃႇ လႃႇယႃႇ ယႃႇလႃႇ ယၢင်ႇၵေႃႈဢမ်ႇႁူႉ ဢၼ်ပဵၼ်ၽႃႇရၵိတ်ႉၶႃႈ ဢၼ်ဢွၼ်ၶႃႈမႃးၼၼ်ႉလႄႈ ပေႃးၽႂ်ဢမ်ႇႁဵတ်းၽႃႇရၵိတ်ႉၼၼ်ႉၵေႃႈ တေလႆႈမႃးတၢင်းပုၼ်ႉဢဝ်ၼႃႇ။ ဝႅၼ် လုၵ်ႉတၢင်းပုၼ်ႉမႃး မႃးၶီႇမႃႉဝႅၼ်မႃးလူင်းၼႆ ၵႆႉၶဝ်ႈၵႂႃႇလၢတ်ႈတေႃႇၼၢႆးၶဝ်ၸိူဝ်းၼၼ်ႉမႃးၵႆႉ။ ၽႂ်ၶႂ်ႈမႃးငၢႆႈငၢႆႈဝႆးဝႆးၵေႃႈ ႁဵတ်းၽႃႇရၵိတ်ႉၼွင်ႉၵေႃႉၼၼ်ႉၼၼ်ႉၼႃႇ။ ၶဝ်ဢွၼ်ဢွၵ်ႇမႃးၼႂ်းတၢင်းၶႃႈတႄႉ မၼ်းတေမီးၽႅၼ်တီႈ ၵိုၵ်းပၼ်ၵဵပ်းၼႃႇ။ ၶဝ်ဢွၼ်မႃး ဢွၵ်ႇမႃးၵဵပ်းၽႅၼ်တီႈ။ တၢႆ။ မီးသဵင်တဝ်ႈသူင်ၶမ်းထႅင်ႈဢဝ်လႃႇ ဢူဝ်ႈ တဝ်ႈသူင်ၶမ်းႁၢႆတူဝ်ထႅင်ႈ။ ဢူဝ်ႈ ၺႃးတဝ်ႈသူင်ၶမ်းၸွမ်း တဝ်ႈသူင်ၶမ်းယိင်းထလူင်းဝႃႈ။ ဢူဝ်ႈ တဝ်ႈသူင်ၶမ်းၶွင်ၸၢႆးသၢႆ ပိုၼ်ၵၢင်ႇ သၢႆထၼူ သၢႆၵၢင်ႇၶႃသႅင်။ ၵၢင်ႇၶႃသႅင် ဝႅၼ်သၵ်ႉၵျႃႇ။ ပႅၼ်ႇတီႈမီးတႆးၼႆႉ ၵမ်းၼႆႉမီးမိုဝ်းမႃးၼၼ်ႉ ၶႃႈဝႃႈလႄႈ။ ဢူဝ်ႈ ပႃႈ မိုဝ်းပုတ်း။ ၼႆႉ မိုဝ်း ၽႃႇမိုဝ်းၶမ်းၼႆႉ ဢၼ်ၼႆႉဝႃႈယႂ်ႇၼႃႇၼႃႇ ပေႃးၵႂႃႇတီႈလွႆၼမ်ႉၶႅင် လွႆႁိမႃႉၼၼ်ႉ ယႂ်ႇၼႆထႅင်ႈၵွၼ်ႇၼႃႇ။ ၼႂ်းၽႅၼ်ႇတီႈ ဢၼ်ၼႆႉ မီးတီႈသဝ်ၼႆႉ ၽႅၼ်ႇတီႈ။ ၾႆးဢၼ်ၼႆႉ ၶႂ်ႈလီဝႆႉဢဝ်လူးၼႃႇ။ လီၾႆးထမ်ႇမတႃႇၵွၼ်ႇၼႃႇ ၾႆးလမ်ၼႆႉ မၼ်းတေယွမ်းၵႂႃႇလႆႈလႄႈ လိူတ်ႈၶဝ်။ ၵမ်းတေမီးမႃးထႅင်ႈတူဝ်ၵၼ် ဢၼ်လူး တူဝ်ယႂ်ႇလိူဝ်။ ႁူၺ်း ႁိၼ်ရႄႈ လႄႇဝႄႇ 4 ၶျိၼ်းသူၼ်ႇၽႅၼ်ႇထီႇ ၽူႈၶဝ်ၶႂ်ႈၵိူဝ်မႄး လႆႈၽႅၼ်ႇတီႈမႃး မႃးလႆႈပပ်ႉၼႆႉ ဢူဝ်းႁူဝ်း ပႆပွတ်းၼႆႉၵေႃႈ ပေႃးၶႂ်ႈၼႆႉ ၵဵပ်းၽႅၼ်ႇတီႈ ယၢင်ႇၼၼ်ၵေႃႈ မႃးၵဵပ်းတီႈၼႆႈဢႃႈ။ ၽႅၼ်ႇတီႈယၢင်ႇၵေႃႈ ไร้ขัดในเหนือหัวเพียงหนึ่งเดียวของข้า หากสม ဝႃႈယၢင်ႇဝႃႈ ၶႃႈၵေႃႈၶူင်တိတ်းတၢမ်းၸဝ်ႈတေႃႇပႆဢိၵ်ႇ တႄႇမႆႈမီးၶႂ်တိတ်းတၢမ်းၸဝ်ႈ ယၢင်ႇဝႃႈ ဢၢၼ်ႇၽိတ်းဢၢၼ်ႇၽူၼ်မူတ်းဢႃႈ။ ထိုဝ်ဝႃႈ ၶႃႈဢမ်ႇလႆႈဢၢၼ်ႇၵေႃႈလႅဝ်ၵၼ်။ ပဵၼ်ၼိူဝ်ႉလိူင်ႈၶွင်ၵဵမ်းဢႃႈ။ ပေႃးၽႂ်ၶႂ်ႈဢၢၼ်ႇၼႆ ၶဝ်ႈၸႂ် ဢမ်ႇၶဝ်ႈၸႂ်ၵေႃႈ ၵႂႃႇဢၢၼ်ႇမႂ်ႇၵေႃႈလႆႈၼႃႇ။ မႃးဢၢၼ်ႇမႂ်ႇၵေႃႈလႆႈ။ ทวินหา ข้าคงติดตามเจ้าไม่ได้อีกต่อไป และจะไม่มีใครติดตามเจ้าไปอีก ၵမ်းၵႆႉဝႃႈမႃးလူင်းၼႆႉ ထၢႆႇယွၼ်းမိူဝ်းဢပ်ႉၵရဵတ်ႉလၢပ်ႈတူဝ်ၵူမ်းၵမ်းၵွၼ်ႇ။ တူၺ်းၵမ်းၼႃႇ เส้นทางส่งคนบาป ၵမ်းၵႆႉမႃး မိူဝ်းဢပ်ႉလၢပ်ႈ ဢပ်ႉလႅဝ်း ယဵၼ်လူင်းမိူဝ်းလၢတ်ႈတေႃႇ ဢၢႆႈၼၼ်ႉၸွမ်း လူင်ပီႈ လူင်ပီႈဢီႈသင်ဝႃႈ။ Ah, I have been waiting for your return. I've decided to leave the Round Table Hold. I'm off in search of a noble scholar known as the Gold Mask, to beg his instruction. We may not meet again for some time. If there's any incantations you wish to learn, now's the moment. ႁႂ်ႈႁူႉၼႃႇၶႃႈဝႃႈ ႁင်းယႃၽိတ်းၼႆႉ ၵၼ်ၽိတ်း ၵၼ်ၵႃႇထႃႇၵၼ်ၽႆး ဢၼ်ၼၼ်ႉမၼ်းပဵၼ် ၽိူမ်ႉဢဝ်ဝႆႉတိူမ်းလိူတ်ႈ ႁင်းတိူမ်းလိူတ်ႈ ဢၼ်ၼၼ်ႉပဵၼ် သၢင်ႈၶိုၼ်ႈၵระแทกปะทะโดยรอบဢႃႈ။ ဝႃႈတေဢွၵ်ႇၶၢဝ်းတၢင်းၵႂႃႇႁႃ ၼႃႈၵၢၵ်ႇထွင်းၶမ်း ဝၢင်းဝႃႈမၼ်း ဝႃႈပေႃးႁဝ်းၶႂ်ႈႁဵၼ်းၵႃႇထႃႇယၢင်ႇၵေႃႈ လီႁဵၼ်းၼႆ ၵမ်းမႃးဢမ်ႇယၢင်ႈ ၵမ်းၼႆ ဝၢင်းဝႃႈ။ May the golden order shine through you. တေဢွၵ်ႇၶၢဝ်းတၢင်းဢႃႈ တၢင်း ပေႃးဢွၵ်ႇၵႂႃႇၸၢၵ်ႇတူၵ်းၵူမ်းယဝ်ႉၼႃႇ ႁဝ်းတေၵႂႃႇယၢင်ႈလီၼႆႉ တီႈဢၼ်ပဵၼ်ၵဵပ်းၽႅၼ်ႇတီႈၼႃႇ မၼ်းတေယူႇတီႈၼၼ်ႈဝႃႈ။ ပေႃးၽႂ်ၵႂႃႇ ႁဝ်းၵႂႃႇႁႃၼႆၼၼ်ႉၼႃႇ ၵႂႃႇႁႃၽႃႇရၵိတ်ႉ ၵႂႃႇႁႃၼႃႈၵၢၵ်ႇထွင်းၼႆႉ မႃးလၢတ်ႈဝႃႈ ၼႃႈၵၢၵ်ႇထွင်းယူႇတီႈလႂ်ၼႆ တေႁႃၼႃႈၵၢၵ်ႇထွင်း။ ၼွင်ႉၽေးၵေႃႈယူႇၼႆႉၼႃႇ ၼွင်ႉၽေးၵႂႃႇ။ I need to do better than this. This will never kill a god. I can do better than this. It needs to slay a bloody god. ဝႃႈၶွင်ၸိူင်ႉၼၼ်ၼႃႇ မၼ်းၶႃႈ မၼ်းဢဝ် ၶုၼ်ၽီတၢႆလႆႈၼႆဝႃႈ ဢဝ်ထဵပ်ႈတၢႆလႆႈဝႃႈဝႃႈ။ ဢေႃႈ ၼႆႉမၼ်းပိုတ်ႇလႆႈ။ ဢဝ်မႃးဢၢပ်ႇလၢပ်ႇၼႆဝႃႈ ဢၢပ်ႇလၢပ်ႇ။ Oh, it's you. Don't pay me any mind. Just lay out your arm. ဢူဝ်းႁူဝ်း ဢၢပ်ႇလၢပ်ႇယႂ်ႇထႅင်ႈ။ ဢူဝ်းႁူဝ်း လႄႇဝႄႇ လၢပ်ႇယၵ်ႉ လႄႇဝႄႇ 22 ဢဝ်ၼႆႉ ႁႅင်းထူၼ်ႈဢဝ်ယွၼ်ႉလူၺ်ႈ။ ၽႂ်ၺႃးၶႃႈတႄႉၼႃႇ တဵမ်ၼိူဝ်ႉတဵမ်တူဝ်တဵမ်ၸႂ်ဝႆႉလီလီလႄႈ ၼႃႈသၼ်ႇၼႃႇ။ လၢပ်ႇဢၼ်ၼႆႉၵေႃႈ ဢၢပ်ႇဝႆႉဢၼ်ၼႆႉ ပိူဝ်ႈလူဝ်ႇၸႂ်ႉ ၽႂ်လိူဝ်ႁိၼ်ယၢင်ႇ ၶႂ်ႈဢၢပ်ႇယၢင်ႇၵေႃႈ ဢၢပ်ႇၵႂႃႇလႄႈ လႅဝ်းတႄႇၽႂ်လဵၼ်ႈသၢႆယၢင်ႇၵေႃႈ ဢၢပ်ႇသၢႆၼၼ်ႉ။ ဢၼ်ၼႆႉၵေႃႈလီၼေႃႈ။ ၶႃႈဝႃႈ ၶႂ်ႈပိၼ်ႇလဵၼ်ႈသၢႆလိူတ်ႈဢွၵ်ႇ ၶႃႈဝႃႈၼႆ။ ၼႆႉၵေႃႈ ၶႅမ်ႉဢႃႉ ဢၢပ်ႇဝႆႉ ၸႂ်ႉႁိၼ်သီၶၢဝ် ႁိၼ်လႄႈ သီႇလႃႇမင်ႇၵွၼ်ႇပူဝ်ႇရၢၼ်ႇ။ ဢူဝ်ႈ ဢၢပ်ႇထႅင်ႈၵမ်းၼႆႉ ထိုင်သုတ်းယဝ်ႉၼႆႉၼႃႇ။ လၢပ်ႇဢၼ်ၼႆႉၵေႃႈ လၢပ်ႇလိူတ်ႈ ပၢတ်ႇလိူတ်ႈ လိူတ်ႈဢွၵ်ႇၼႃႇ။ ဢေႃႈ မီးလၢပ်ႇလပ်းၸွမ်း။ ဢၼ်ၼၼ်ႉၵေႃႈ လူဝ်ႇႁိၼ်သီၶၢဝ်ၶွင်ၼႃႇ ပဵၼ်လၢပ်ႇၽိသဵတ်ႇလူး။ ဢူဝ်ႇၶေႇ တႄႉၵေႃႈ ၶဝ်ၶႂ်ႈဢၢပ်ႇယၢင်ႇၶဝ်ၵေႃႈဢၢပ်ႇ ၶႃႈမႃးဢၢပ်ႇလင်ဝိၺ်ႇၺၢၼ်ႇၵမ်း။ ဢီႇတႄႉၼႆႉ ဢမ်ႇလူဝ်ႇဢၢပ်ႇႁၢင်ႈဢဝ်ၼႃႇ ၶႃႈပေႃးဢၢပ်ႇထိုင်သုတ်းဢဝ် လင်ၵွပ်ႉပီႇၶႃႈၼၼ်ႉ။ တူဝ်ၼႆႉၵေႃႈ ၶႅၼ်ႇၼႃႇၼႆႉ လွၵ်းလၵ်းၶၢင်ႈ ၵႅဝ်ႈသူႇသၢၼ်ဝိၺ်ႇၺၢၼ်ႇ လႄႇဝႄႇ 5 မီး။ ဢေႃႈ မီး မၼ်းမီး ဢၼ်ၼႆႉ မီးၼိူဝ်ႉလိူင်ႈ လၢတ်ႈတေႃႇၼွင်ႉၵေႃႉၼႆႉၼႃႇ။ I need to warn you about something. A little while ago, someone started lurking in the wing on the opposite side of the round table. And I can hear, from all the way over there, the howling and wailing of spirits in fear of a curse. I can even hear the repulsive, twisted malison itself. A plethora of spirits in an unceasing cacophony. I can't even imagine how much suffering inflicted to who knows how many souls. Not even the grafting caused anything like this to happen. You should keep your distance. I know you're strong, but please. ဝႃႈယိၼ်းသဵင်ၽႂ်ယူႇတၢင်းၼႆႉ ဝႃႈပဵၼ်ၽႃႇရၵိတ်ႉၶွင်သၢၵ်ႈၸူပ်း ယၢင်ႇ လူင်ပီႈသွင်ႇယဝ်ႉ လူင်ပီႈပႆႇသွင်ႇ။ ဢၼ်ၼႆႉၵေႃႈ လႆႈမီးပဵၼ်သၢၵ်ႈၸူပ်း သၢၵ်ႈသုတ်းထႅင်ႈ ပဵၼ်ဢၼ်သၢၵ်ႈသုတ်းထႅင်ႈတၢင်းဢၼ်ၼၼ်ႉၼႃႇ။ ဢဝ်ၵွၼ်ႇ ဢၼ်ပဵၼ်ၼွင်ႉၵေႃႉၼၼ်ႉ လၢတ်ႈမႃးလႆႈႁႄႉထႅင်ႈတၢင်း ယူႇတၢင်းၼႆႉ ဢၼ်လၢတ်ႈထိုင် ၽူႈသဵပ်ႇဢႃႇၸူမ် ယၢင်ႇၵေႃႈ ဢမ်ႇႁူႉၸိုဝ်ႈ။ Have you ever felt the curse? With your whole being, the pox upon life itself, feared and despised by all. The reviled blessing. Apparently not. You are but a lamb, a stranger to defilement, ignorant of your own ignorance. You no longer interest me. I've been long without peace. Don't spoil my quietude. ယႃႇမႃးၵဵဝ်ႇၵႃႈၶႃႈ ဝႃႈၼႆ။ I asked you not to disturb me. Be thankful of the, it is all that keep ပဵၼ်သၢၵ်ႈသုတ်းထႅင်ႈဢၼ်ၼၼ်ႉ ၽူႈသဵပ်ႇဢႃႇၸူမ်။ ထဝၢႆၶႃႈ ၵလိင်ႇၶွင်တီႈ။ ဢေႃႈ သိုဝ်ႉၶွင်လႆႈ။ မူတ်း။ ဢူဝ်ႇၶေႇ မီးသင်ဢဝ်ယဝ်ႉ မီးသင်လႄႈ။ ယူႇၼႂ်းႁဝ်းယဝ်ႉ။ ၸွင်ႈၵႃႇတိၼ်ၶႃႈဝၢင်းဢႃႈ။ သဵၼ်ႈတၢင်းသူင်ႇၵူၼ်းပၢပ်ႇ ပၢပ်ႇ ၵႂႃႇဢၢပ်ႇလၢပ်ႇမႃး မႃးမၢင်ႇဢၢႆႈၼွၼ်း ပႂ်ႉတူၼ်ႈမႆႉတၢင်းတႂ်ႈၼႃႇ။ ဢၢႆႈၼွၼ်းယၵ်ႉပႂ်ႉတူၼ်ႈမႆႉတႂ်ႈၼၼ်ႉ တူၼ်ႈမႆႉၼဝ်ႈၼၼ်ႉ။ ႁႅင်းထူၼ်ႈဢဝ်ယဝ်ႉ လၢပ်ႇၶႃႈၵႂႃႇဢၢပ်ႇမႃး။ ပေႃးၶႂ်ႈလဵၼ်ႈသၢႆၵႃႇထႃႇ ၶႂ်ႈၸႂ်ႉၵႃႇထႃႇႁႅင်းၵေႃႈ ဢၢပ်ႈၸိူင်ႉၼႆၼႃႇ။ ဢၼ်ႁၢင်ႈၼႆႉ ဢၼ်ၼႆႉ တႃႇၽူႈၵိုၼ်ၵိၼ်မင်းၵွၼ်းဝႃႈၼႆ ပေႃးၶႂ်ႈၸႂ်ႉၵႃႇထႃႇမင်းၵွၼ်း ဢဝ်ၼႆႉလီ။ ဢၼ်ၼႆႉ တႃႇပထပ်ႉဢွင်ႇၵူႇလီႇ ဢၼ်ၼႆႉတႄႉ ပဵၼ်သၢႆယၢင်ႇၵေႃႈဢမ်ႇႁူႉ သၢႆသၵ်ႉသိတ်ႉ သၢႆယၢင်ႇၵေႃႈဢမ်ႇႁူႉ ၼၵ်ႉလႃႉထႅပၸဝ်ႈ ဢၼ်ၼႆႉ เสริมพลังมนตราของผู้ล่าเทพเจ้า ၼႆႉ เสริมพลังมนตราသုၼ် เสริมพลังมนตราแห่งผู้กินกินมังกร မီးဢၼ်เสริมพลังมนตราเพิงၶၢင်ႈႁေ ပေႃးဢဝ်ႁဵတ်းၶိုတ်းၼွင်ႉဢၼ်ၼၼ်ႉ ၼွင်ႉႁႂ်ႈတႃႇၵႂႃႇတိၵ်းတိၵ်း တူင်ႇသုတ်း ႁဵတ်းၵႂႃႇတိၵ်းတွင်မူတ်းသုတ်းလႄႈ။ ဢူဝ်ႇၶေႇ တႄႉၵမ်း ဢၢႆႈၼွၼ်ယၵ်ႉတူၼ်ႈမႆႉ တေဢွၵ်ႇမႃးၼၼ်ႉၼႃႇၶႃႈ။ တိုၵ်ႉလိူဝ်ၼႃႇ ပဵၼ်တိုၵ်ႉလိူဝ်ၼႃႇ ပဵၼ်ၼွၼ်ၼႆႉ ႁဝ်းၵေႃႈဢမ်ႇႁူႉၼႃႇ။ ဢွၵ်ႇမႃးယဝ်ႉ ၶီႇမႃႉမၢင်လႆႈၼႃႇ ၵေႃႈၶႂ်ႈၶီႇၵေႃႈၼႃႇ ႁၢၼ်ႉၶီႇ ၶႂ်ႈၶီႇမႃႉမၢင်ပွၵ်ႈၶႅင်။ ဢေႃႈ ထိုင် ဢိူဝ်ႈ ႁႅင်းလိူဝ်။ ဢူဝ်ႈ မၼ်းတေရပိူတ်ႇ ဢူဝ်ႈ တဵမ်တဵမ် တဵမ်တဵမ် တိၼ်ၵေႃႈၼမ်ၵႃႈႁိုဝ်။ ၼပ်ႉၽႆးဢႃႈ။ တုမ်ႇ တုမ်ႇ ပွႆႇၶီႈၵၼ်ၼႃႇၼႃႇဝႃႈ။ မီးၽႂ်ပေႉႁႃႉ သွင်ၵေႃႉပီႈၼွင်ႉလႄႈ ၸင်ႇဝႃႈၼႆႉ ယၢတ်ႇၶႅင်သီတၵူဝ်ႇ။ ဢၼ်ၼၼ်ႉယဝ်ႉ ပဵၼ်เพิ่มการโจมตีน้ำแข็ง ธาตุน้ำแข็ง ဢႃႈ တူၺ်းတၢင်းလင်ၼႆႉ လိုမ်းတူၺ်းလႄႈၼေႃႈ။ တူၺ်းလႄႈၵေႃႈ ၼင်ႇမီးၶွင်ႁႃႉ။ လူင်းၵႂႃႇတီႈတၢင်းပူၼ်ႉ ၸွမ်းတၢင်းၼၼ်ႉ တေမီးတူဝ်မႃးပုၵ်ႇႁဝ်းထႅင်ႈတူဝ်ၼၼ်ႉ။ မၼ်းပႆႇပဵၼ်ႁိုဝ်လႃႇပီႈ ယိုဝ်းႁႅင်းဢႃႈ။ ဢေႃႈ ဝႅၼ်လူင်းၵႂႃႇတီႈၼႆႈ။ ပိဝ် တၢႆၵေႃႈ။ ဢေႈ လႆႈၵၢၵ်ႇသေႃးလၢပ်ႇႁိၼ်မႃးထႅင်ႈ။ တီႈၼႆႈ လႆႈမီးၵူၼ်းမႃးပူၵ်းႁဝ်းထႅင်ႈၼၼ်ႉၼႃႇ။ ၵမ်းတေမႃးၵိူတ်ႇယဝ်ႉၵေႃႈ ၵမ်းတေမီးမၢႆ မႃးၵဝ်း ၼၼ်ႉလႄႈ။ ဢူဝ်ႈ မႃးၼႃႈမူတ်း။ ၶႂ်ႈၵိၼ်ၾႆးဢေႃႈ ပီႈ။ ႁူဝ်ၵိင်ႇပႅတ်ႈလႆႈ။ ၽိဝ်ဝႆလင်သၢႆလူမ်း။ ႁူၺ်း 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 တေယဝ်ႉၸၢတ်ႈႁဝ်းဝႃႈ။ ႁဵပ်ႇလွႆႉ ဢီႈ ဢၢႆႈၽႃႉၵုၵ်ႉမႆႈ။ ဢူဝ်းႁူဝ်း ၵႂႃႇၺႃး ဢီႇသတီႇလဵၵ်ႉ ဢၢႆႇဢွၼ်ႇမေႇလဵၼ်ႇ ၼမ်လိူဝ်တင်းၼၼ်ႉၼၼ်ႉ။ ၽႂ်မႃး ၽႂ်ၶႂ်ႈသၵ်ႉၵေႃႈသၵ်ႉလႃႈ တူၺ်း မီးသွင်သၢမ်တူဝ်။ ၽႂ်ၶႂ်ႈသၵ်ႉၵေႃႈသၵ်ႉလႃႈ ၶႂ်ႈသၵ်ႉတူၺ်း ဢမ်ႇပေႉၵေႃႈဢမ်ႇသၵ်ႉဢႃႈ။ မႃး ဢိူဝ်ႈ မႃးၵမ်းတူဝ်ပၼ်။ ဢူဝ်း မႂ်းတေတၢႆဢွင်ႈ။ တၢႆယဝ်ႉ ၶဝ်မႃးၺႃးၵၼ်ၶိုၼ်းၼႃႇ။ ၶႂ်ႈၺႃးၾႆးဢေႃႈ ပီႈ။ ဢေႈ ယွမ်းဢိတ်းၼိုင်ႈ။ ၺႃးၺွပ်းလိၵ်ႈ။ ဢူၺ်း လုပ်ႇႁၵ်းမူတ်းယဝ်ႉဢႃႈ။ ၸႂ်ယဵၼ်။ မႂ်းတၢႆ မႂ်းတၢႆ။ ဢူဝ်း မႃးတူၺ်း တူၺ်းၼၼ်ႉၼႆႉ တူၺ်းသင် မႂ်းတူၺ်းသင်။ ဢူၺ်း လႆႈၺႃးဝႃႈ။ ဢူဝ်ႇၶေႇ လႅပ်ႈလွႆႉ။ ဢူဝ်း လၢပ်ႇယႂ်ႇၼၼ်ႉ မၼ်းလီၸိူင်ႉၼႆလူးၼႃႇ။ ဢူဝ်း ႁႃမႃးဢဝ်လၢပ်ႇဢွၼ်ႇမႃး ဢမ်ႇတွၼ်ႈပဵင်းဢႆႈ ပွၵ်ႈၸိူင်ႉၼႆ။ လၢပ်ႇယႂ်ႇၼႆႉ မၼ်းလီၸိူင်ႉၼႆၼႆႉဢေႇ။ မၼ်း ၶဝ်ၸိူဝ်းၼၼ်ႉ ၺႃးၵိၼ်ၼႃႇ။ ၶဝ်မႃးၸွႆႈဢဝ် ဢၢႆႈၼွင်ႉ ပႃႈၶဝ်မႃးၸွႆႈသူဢဝ်ဢႃႈ။ မႃးၸွႆႈၶႃႈသူၸွမ်း။ ပႆဢဝ်ထႅင်ႈလႄႈ ဝႃႈ မႃး မႃးဢဝ် မီးၼၼ်ႉထႅင်ႈတူဝ်လူး။ ယူႇလႄႈ မႃးပီႈ မႃးၼႆႉ။ ၺၢပ်ႈၺွႆႉသွင်ၵမ်း ယွမ်းလႅၵ်ႈလိူတ်ႈၵွၼ်ႇလႄႈ။ ၶႃႈႁူႉဝႃႈ ၶႃႈဢမ်ႇတၢႆ လိူတ်ႈၶႃႈယၢဝ်းဝၼ်းၼႆႉ ပေႃးလိူတ်ႈၽႂ်ဢေႇတႄႉၼႃႇ ၺႃးၵမ်းလဵဝ်ၵေႃႈ တၢႆလႆႈမႆႈထႅင်ႈၼႃႇ။ ဝႃႈၽႂ်မၢင်ႇၶႂ်ႈပေႉၵေႃႈတၢႆ မၼ်းလိုဝ်ႈႁိူဝ်ႉတၢင်းၼႆႉၵွၼ်ႇ လႄႈၵေႃႈလႆႈမီးၽွၼ်းဢိူဝ်ႈ မၼ်းမီးၽွၼ်းပၼ်လိုဝ်ႈႁိူဝ်ႉတီႈၼႆႈ ၸမ်ၸမ်ၼႆႉ။ ပေႃးဝႃႈႁူႉဝႃႈမၢင်ႇပေႉၵေႃႈ မၢင်ႇၵေႃႈလႆႈၼႃႇ ဢမ်ႇႁၼ်လႆႈၶွင်လီယၢင်ႇၵဝ်ႇၼၼ်ႉ ဢမ်ႇႁၼ်ၼႃႇ ၶႃႈမၢင်ႇၼၼ်ႉ ဢမ်ႇႁၼ်လႆႈႁၢင်ႈ။ ဢၢႆႈမီးၽွၼ်းပၼ်လိုဝ်ႈႁိူဝ်ႉၼႆႉၼႃႇ။ ၼင်ႈလိုဝ်ႈဢဝ်ၼမ်ႉလိူတ်ႈ တဝ်ႈလိူတ်ႈဢၢႆႈဢိၼ်းၵွၼ်ႇၵေႃႈလႆႈ။ ဢဝ် မိူဝ်ႈၵႆႈၶႃႈ တမ်းပႆႇလႆႈလၢတ်ႈတေႃႇၼွင်ႉယၢင်ႇၼၼ်ႉၼေႃႈ။ ၼွင်ႉမေႇလီႇသႅၼ်ႇၼၼ်ႉၼႃႇ မၼ်းတေမီးၽႃႇရၵိတ်ႉပၼ် မၼ်းတေမီးၽႃႇရၵိတ်ႉႁေၵေႃႈ မႃး ႁႂ်ႈမႃးဢဝ်ၶႅၼ်တီႈၼႆႈၵႂႃႇပၼ်ၼႃႇ ၶႅၼ်ထႅင်ႈၽၢႆႇ။ ဢူဝ်ႇၶေႇ တေလႆႈၸွမ်းမႃး ႁႂ်ႈယွၼ်းတတ်းၶလိပ်ႉဝႆႉၼိူဝ်ၶူဝ်ၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ ယဝ်ႉ ပၢႆႉပၢႆး ဝူး။